လုၵ်ႈၸၢႆး။ ႁႃး။ မႂ်းပွၵ်ႈမႃးႁႃႉ။ ပဵၼ်သင်လႃႇမႄႈ။ ၵဝ်လႄႈတင်းမေးမႂ်းၽိတ်းၵၼ်ၼႃႇ။ လႆႈတူၺ်းတႄႉ မႄႈႁဝ်းပေႉဢႃႈၵႃႈ။ မိူဝ်ႈၼႆႉမၼ်းထဵင်ပေႉၵဝ်လႄႈ။ ႁေး သွင်ၶိူဝ်းသွင်ၵေႃႉၼႆႉ ၵေႃႉလႂ်ၵေႃႈဢမ်ႇငၢႆႈငၢႆႈ။ ၸႂ်ႈယဝ်ႉ မႄႈပၼ်ၶႃႈၵူႈငိုၼ်း 500 လူး။ ႁႃး မႃးၵူႈငိုၼ်းတီႈႁႅင်းဢႃႈ။ ဢၼ်ၼႆႉ မႂ်းမီးငိုၼ်းယူႇလူးၼႄႈ။ မၼ်းပေႃး မႂ်းသမ်ႉတေၵႂႃႇလႂ်လႃႇ။ ၵႂႃႇၶျွပ်ႈမေး။ သူ ယႃႇမႃးႁွင်ႉတၢင်းၸရမ်ႇၼႄႈ။ ႁေး ၽႂ်သမ်ႉသူၶႂ်ႈထဵင်ပေႉ သူတေၼႄတၢင်းၽိတ်းၽႂ်။ ဢူၺ်း ၼႆႉပဵၼ်ႁဝ်းယွမ်းတေႃႇမၼ်းၵူၺ်းၼႃႇ။ လႃႈလႄႈ ၵႃႈႁိုဝ်တေႃးသၸင်ႇတေႁၢႆ။ 10,000။ ၵိၼ်ၼမ်ႉၶႅင်ၼမ်ဢဵၼ်းႁႂ်ႈယဵၼ်ဢဝ်လႃႈ။ ဢေး ၵမ်းၵွၼ်ႇ သူတေပၼ်ၵႃႈႁိုဝ်လႃႇ။ တီႈၼမ် 500။ ဢိူဝ်ႈ ဢဝ်လႄႈ။ မိူဝ်ႈလဵဝ်ႁဝ်းဢမ်ႇၸႂ်လမ်ယဝ်ႉ ပေႃးၶႂ်ႈႁႂ်ႈႁဝ်းမီးတၢင်းသိူဝ်း ဢဝ်မႃးထႅင်ႈ 500။ ဢိူဝ်ႈ သဵင်ႈငိုၼ်းႁဵင် သိုဝ်ႉလွင်ႈတၢၼ်ႇၼႃႈႁိူၼ်း တေၵတ်းယဵၼ် ၵိုင်ႇတၢၼ်ႇယဝ်ႉဢႃႈ။ လီယဝ်ႉ မိူဝ်ႈလဵဝ်ႁဝ်းဢမ်ႇၸႂ်လမ်ယဝ်ႉ။ ဢဝ်လႄႈ။ ဢေး ပဵၼ်သင်သူပၼ်ႁဝ်းမူတ်း။ ယိၼ်းၸူမ်းသူ ပွၵ်ႈလႂ်ၵေႃႈ သူယွမ်းမႄႈႁဝ်းမႃးယူႇတႃႇသေႇ။ သူၽိတ်းၵၼ်တင်းမႄႈႁဝ်းထႅင်ႈႁႃႉၼႄႈ။ မၼ်းတိုၵ်ႉလၢတ်ႈသူထႅင်ႈဢိူဝ်ႈ။ ၽိတ်းဢိူဝ်ႈ ပဵၼ်သင်။ ၽိတ်းၵေႃႈလီယဝ်ႉ။ ပွၵ်ႈၼႆႉႁဝ်းယူႇၽၢႆႇသူ မႄႈႁဝ်းလဵင်ႉႁဝ်းယႂ်ႇမႃးတႄႉၸႂ်ႈယူႇ။ သူၼႆႉၵေႃႈ ပေႃႈမႄႈသူလဵင်ႉသူယႂ်ႇမႃးမိူၼ်ၵၼ် ပဵၼ်သင်လႄႈတေလႆႈယိၼ်းတေႃႇမၼ်း။ ၸႂ်ႈယဝ်ႉ။ ၵဝ်တေၵႂႃႇႁႃမၼ်း တတ်းၶၢတ်ႇလွင်ႈပဵၼ်မႄႈလုၵ်ႈၵၼ်။ ဢိူဝ်ႈ ၸႂ်ႈယဝ်ႉ သူႁႃဝႆႉငိုၼ်း 10 လၢၼ်ႉလူး။ တေႁဵတ်းသင်လႃႇ ငိုၼ်းၼမ်ပေႃးပဵၼ်ထၢၼ်ႇၼႆႉ။ သူလိုမ်းယဝ်ႉႁႃႉ ႁဝ်းသွင်ၵေႃႉဢဝ်ၵၼ် ငိုၼ်းတၢင်ႇၽိုၼ်ပဵၼ်မၼ်းပၼ်ၸႂ်ႈႁႃႉ။ ပေႃးတတ်းၶၢတ်ႇၵေႃႈ လူဝ်ႇႁႂ်ႈမၼ်းၶၢတ်ႇၶၢတ်ႇဢိူဝ်ႈ။ ယႃႇႁႂ်ႈမႃးလၢတ်ႈတႂ်ႈလၢတ်ႈၼိူဝ်ထႅင်ႈ။ ပေႃးယဝ်ႉၵေႃႈ တေဢဝ်မိူဝ်ႈၽုၵ်ႈၵႂႃႇ ႁဝ်းၵႂႃႇၶၢတ်ႈၶွင်ႉယူႇတၢင်းၼွၵ်ႈ။ ယူႇတီႈၼႆႈၵေႃႈလီယူႇယဝ်ႉ ပဵၼ်သင်ၼႆ သမ်ႉတေၵႂႃႇၶၢတ်ႈၶွင်ႉယူႇလႃႇ။ ႁိူၼ်းၼႆႉၵေႃႈ ပဵၼ်မၼ်းသိုဝ်ႉလူး ၵူၺ်းၵႃႈသူတမ်းၸႂ်။ ႁဝ်းတေၶၢမ်ႇႁဵတ်းၵၢၼ်သွင်လွင်ႈ ဢမ်ႇပူၼ်ႉ 10 ပီ ႁဝ်းၼႆႉၵေႃႈႁႃငိုၼ်းလႆႈယဝ်ႉ။ ပေႃးထိုင်ၶၢဝ်းယၢမ်းၼၼ်ႉမႃး ႁဝ်းၸင်ႇၵွႆႈသိုဝ်ႉဢဝ်ႁင်းၵူၺ်း။ ၵူၺ်းၵႃႈ ပေႃးယဝ်ႉၵေႃႈ လူတ်ႉတီႈတႂ်ႈၼၼ်ႉၵေႃႈ ပဵၼ်မၼ်းသိုဝ်ႉဢမ်ႇၸႂ်ႈႁႃႉ။ ဢမ်ႇလူဝ်ႇယွမ်း ႁဝ်းဢမ်ႇႁေႃႈယဝ်ႉ။ မိူဝ်းၼႃႈၵႂႃႇလႂ်ၵေႃႈ လူဝ်ႇလႆႈပိုင်ႈဢိင်ၶႅပ်းတိၼ်ႁဝ်း။ ပိုင်ႈၶႅပ်းတိၼ် ပႆတၢင်းဢဝ်ႁႃႉ။ ၸႂ်ႈယဝ်ႉ။ ဢိူဝ်ႈ လုၵ်ႈဢွၼ်ႇၵေႃႈ ႁၢမ်ႈလူဝ်ႇဢဝ်။ လုၵ်ႈဢွၼ်ႇသမ်ႉပဵၼ်သင်လႃႇ။ မိူဝ်းၼႃႈမႃး ၵူဝ်မၼ်းယိူင်ႈပေႃႈမၼ်း မေးမၼ်းၵေႃႈ မၼ်းတေထဵင်ၵၼ်တင်းသူၼၼ်ႉၼႃႇ။ ထိုင်ၶၢဝ်းယၢမ်းၼၼ်ႉ မၼ်းၵေႃႈတေတတ်းၶၢတ်ႇၵၼ်တင်းသူ။ လီယဝ်ႉ ႁဝ်းတေၵႂႃႇၸူးမိူဝ်ႈလဵဝ်။ ယႃႇၵႂႃႇယဝ်ႉ ယႃႇၵႂႃႇယဝ်ႉ ပဵၼ်ႁဝ်းၽိတ်းၵူၺ်း ၵႂႃႇယဝ်ႉသေလႄႈ။ ဢမ်ႇၵႂႃႇဢမ်ႇလႆႈ တွၼ်ႈတႃႇသူ ႁဝ်းႁဵတ်းလႆႈၵူႈလွင်ႈဝႃႈ။ ဢၢႆႈ ၵူၼ်းယွင်ႇ။ သူတွင်းဝႆႉလီလီ ႁဝ်းၼႆႉၵေႃႈ မီးလုၵ်ႈမီးလၢင်းမိူၼ်ၵၼ်။ ႁဝ်းႁဵတ်းတေႃႇပေႃႈမႄႈႁဝ်းၸိူင်ႉႁိုဝ် မိူဝ်းၼႃႈမႃး လုၵ်ႈႁဝ်းၼႆႉၵေႃႈ တေႁဵတ်းတေႃႇႁဝ်းၸိူင်ႉၼၼ်မိူၼ်ၵၼ်ဢိူဝ်ႈ။ ၽြႃးၸဝ်ႈႁဝ်း တူၺ်းထိုင်လုမ်းလႃးပၼ်ၵေႃႉဢၼ်တူၺ်းဝီႇတီႇဢူဝ်ႇယူႇမိူဝ်ႈလဵဝ်ၼႆႉ၊ တူၺ်းထိုင်ပၼ်မၼ်း ယႃႇႁႂ်ႈမီးယေႃးၵႃႇတၢင်းပဵၼ်သင်သေလွင်ႈ၊ ႁႂ်ႈလွတ်ႈၽေးလူၼ်ႉလၢၼ်ႇၵူႈသမ်ႇသႅၼ်းပိူင်၊ ႁႂ်ႈၵူၼ်းၼႂ်းၼႃႈႁိူၼ်းမၼ်း လွတ်ႈၽေးၶဵၼ်ၵူႈယိူင်ႈသေၵမ်း။